ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ၸုၼ်ႇ ပီၶရိတ်ႉ 2022 ဝၼ်းၸၼ် ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင် ပိုၼ်ၽၢဝ်ႇၶၢဝ်ႇငၢဝ်းဝႆႉပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းၼွင်ႉၼွင်ႉၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈပိုၼ်ၽၢဝ်ႇႁႂ်ႈဝၢင်းၶိူင်ႈ၊ သိုၵ်းၵႅတ်ႇၶႄၵူၼ်းမိူင်း PDF ပိုၼ်ၽၢဝ်ႇ တေသိုပ်ႇၶဝ်ႈပၢင်တိုၵ်း ပိုတ်းယိုဝ်းသိုၵ်းမၢၼ်ႈၵႂႃႇ၊ သိုၵ်းမၢၼ်ႈၸႂ်ႉပိၵ်ႉႁၢၼ်ႉၶၢႆၼမ်ႉမၼ်း ဢၼ်ဢမ်ႇမီးဝႂ် ၼႂ်းၸိုင်ႈတႆးလၢႆလၢႆဝဵင်း ပႃးၸဵမ်ဝဵင်းလူင်တူၼ်ႈတီး၊ ၵူၼ်းမိူင်းပိုၼ်ႉတီႈ 19 ၵေႃႉ ဢိၵ်ႇပႃးလုၵ်ႈဢွၼ်ႇသီႇၵေႃႉ တီႈဝဵင်းၽႃၵၢၼ်ႉ ထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇယူႇၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇ ႁႂ်ႈသိုၵ်းၵႅတ်ႇၶႄၵူၼ်းမိူင်း PDF ဝၢင်းၶိူင်ႈၵွင်ႈၵၢင်ႇ၊ သိုၵ်း PDF ဝႃႈ ဢမ်ႇယုမ်ႇသိုၵ်းမၢၼ်ႈ လွင်ႈတေသၢင်ႈတီႇမူဝ်ႇၶရေႇသီႇ ဝႃႈၼႆ။ ဝၼ်းထီႉ 12 လိူၼ်ၸုၼ်ႇၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ သင်ဝႃႈသိုၵ်း PDF သိုပ်ႇယိပ်းၵွင်ႈသေ ပိုတ်းယိုဝ်းတိုၵ်းတေႃးၸိုင် တေၸၢင်ႈတုမ်ႉတိူဝ်ႉသဵၼ်ႈတၢင်းတီႇမူဝ်ႇၶရေႇသီႇ တေဢမ်ႇမီးလွင်ႈငမ်းယဵၼ်လႆႈ၊ ၵွပ်ႈၼႆ ႁႂ်ႈဝၢင်းၶိူင်ႈၵွင်ႈၵၢင်ႇ ဝႃႈၼႆ။ လွင်ႈၼႆႉ သိုၵ်း PDF တီႇမေႃႇသူဝ်ႇ မိူင်းယၢင်းလႅင် ပိုၼ်ၽၢဝ်ႇၶိုၼ်းဝႃႈ ဢမ်ႇႁပ်ႉၶေႃႈတိုၵ်းသူၼ်းသိုၵ်းမၢၼ်ႈ၊ ဢၼ်သိုၵ်းမၢၼ်ႈဝႃႈ တေပူၵ်းပွင်မိူင်းတီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉၵေႃႈ ဢမ်ႇယုမ်ႇယမ် ဝႃႈၼႆဝႆႉ။ ၾၢႆႇပွင်ၶၢဝ်ႇသိုၵ်း PDF ၸႄႈဝဵင်းမိၼ်းမူႇ တိူင်းၸႄႈၵႅင်း ဢၼ်တိုၵ်ႉမီးပၢင်တိုၵ်းၵၼ်တင်းသိုၵ်းမၢၼ်ႈယူႇၵူႈဝၼ်းၼၼ်ႉၵေႃႈ ပိုၼ်ၽၢဝ်ႇဝႃႈ တေသိုပ်ႇလုၵ်ႉၽိုၼ်ႉသိုၵ်းမၢၼ်ႈၵႂႃႇထႅင်ႈ ဝႃႈၼႆ။ သိုၵ်းမၢၼ်ႈၼႆႉ ယၢမ်းလဵဝ် ႁွင်ႉသိုၵ်း PDF ဝၢင်းၶိူင်ႈယူႇသေတႃႉ ၾၢႆႇပွင်ၶၢဝ်ႇသိုၵ်းမၢၼ်ႈ ယၢမ်ႈလၢတ်ႈဝႆႉဝႃႈ တိုၼ်းတေဢမ်ႇႁွင်ႉ PDF မႃးဢုပ်ႇလွင်ႈငမ်းယဵၼ်လႃးလႃး ဝႃႈၼႆဝႆႉ။ ႁွင်ႈၵၢၼ်ၽွင်းလူင်ၾၢႆႇၵႅတ်ႇၶႄ NUG လၢတ်ႈမိူဝ်ႈဝၼ်းၵေႃႇတင်ႈ PDF တဵမ်ပီ မိူဝ်ႈဝၼ်းထီႉ 5 လိူၼ်မေႇၼၼ်ႉဝႃႈ ယၢမ်းလဵဝ် ၼႂ်းမိူင်းမၢၼ်ႈပတ်းပိုၼ်ႉ သိုၵ်း PDF ဢၼ်ယူႇတႂ်ႈလူင်ပွင်ၸိုင်ႈၵၢင်ၸူဝ်ႈ NUG ၼႆႉ မီး 250 တပ်ႉၵွင် ၵွင်ႉသၢၼ်ၵၼ်ဝႆႉတင်း သိုၵ်းၵႅတ်ႇၶႄၵူၼ်းမိူင်း ဢၼ်ဢမ်ႇယူႇတႂ်ႈ NUG ၵမ်းသိုဝ်ႈ 400 ပၢႆ ဝႃႈၼႆ။ ႁူဝ်လိူၼ်ၸုၼ်ႇၼႆႉမႃး သိုၵ်းမၢၼ်ႈၸီႉသင်ႇႁႂ်ႈ ၵူၼ်းၸိူဝ်းပိုတ်ႇၶၢႆၼမ်ႉမၼ်းၸၢၵ်ႈၵိုၵ်းႁိူၼ်း တင်းသုမ်ႉၶၢႆယွႆႈၸွမ်းၶၢင်ႈတၢင်း ၸိူဝ်းဢမ်ႇမီးဝႂ်ၶႂၢင်ႉပဵၼ်တၢင်းၵၢၼ်ၸိူဝ်းၼၼ်ႉ ပိၵ်ႉႁၢၼ်ႉဝႆႉၼႆလႄႈ ႁဵတ်းႁႂ်ႈၵူၼ်းမိူင်းလႄႈ တူင်ႇဝူင်းၵူၼ်းၵႃႉၼမ်ႉမၼ်း တူင်ႉတိုၼ်ႇတူၵ်းၸႂ်။ တီႈဝဵင်းတူၼ်ႈတီး ဝဵင်းလူင်ၸိုင်ႈတႆး ဝၼ်းမိူဝ်ႈၼႆႉ ၼမ်ႉမၼ်းၸၢၵ်ႈ 1 လိတ်ႉ ၶၢႆထိုင် 2700 ပျႃး၊ 1 ပႄႇ 160 ပျႃးပၢႆ။ တီႈဝဵင်းဢွၼ်ႇ ဢၼ်မီးပမ်ႉၼမ်ႉမၼ်းယႂ်ႇ ဢၼ်သွင်ဢၼ်ၵူၺ်းသမ်ႉ ၼမ်ႉမၼ်းၸၢၵ်ႈၶိုၼ်ႈထိုင် 1 လိတ်ႉ 3000 ပျႃးပၢႆ။ ဝဵင်းလဵၵ်ႉဝဵင်းယႂ်ႇ ၼႂ်းၸိုင်ႈတႆး ၸိူဝ်းဢမ်ႇမီးဝႂ်ၶႂၢင်ႉၶၢႆၼမ်ႉမၼ်းၸိူဝ်းၼၼ်ႉ ၺႃးသိုၵ်းမၢၼ်ႈသင်ႇပိၵ်ႉႁၢၼ်ႉဝႆႉမူတ်း။ ၾၢႆႇၼိုင်ႈ ပဵၼ်ၶၢဝ်းၶဝ်ႈသူၼ်ၶဝ်ႈၼႃး၊ လုၵ်ႈဢွၼ်ႇၵေႃႈ လူဝ်ႇႁပ်ႉသူင်ႇႁူင်းႁဵၼ်း၊ ၼမ်ႉမၼ်းသမ်ႉ ၵႃႈယႂ်ႇသိုဝ်ႉယၢပ်ႇ တုမ်ႉယွၼ်ႈထိုင်ၵူၼ်းမိူင်းၵူႈၸၼ်ႉထၢၼ်ႈ။ ၸဝ်ႈသူၼ်ပေႃႈလုၵ်ႈဢွၼ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ၸဝ်ႈသူၼ်ႁႆႈၼႃး ဝဵင်းသီႇပေႃႉ ၶၢင်ၶၼ်ၶူဝ်းၵုၼ်ႇ ၼမ်ႉမၼ်းၸၢၵ်ႈပုင်ႈၶိုၼ်ႈႁႅင်း၊ မၢင်ၵေႃႉ ဢမ်ႇမီးတိုၼ်းလၢင်း လႆႈပွႆႇတိုၵ်းႁႂ်ႈလွၵ်းၼႃး ႁၢမ်းပႅတ်ႈလၢႆလၢႆ။ ၵူၼ်းဢိူင်ႇတႃႈတေႉ ဝဵင်းသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶူဝ်းၵုၼ်ႇၵႃႈႁႅင်း ၵူႈၸိူဝ်ႉၵူႈဢၼ်လႄႈ ပဵၼ်ဢၼ်ယၢပ်ႇၵိၼ်းၸႂ် ယွၼ်ႉတိုၼ်းလၢင်း တႃႇပုၵ်ႇသွမ်ႈၵႃႈႁႅင်းၼႃႇလႄႈ လႆႈပွႆႇၼႃးႁၢမ်းပႅတ်ႈၵေႃႈမီး ဝႃႈၼႆ။ ၶၼ်ၶူဝ်းၵုၼ်ႇ ၶွင်ၵိၼ်ယႅမ်ႉ ၾုၼ်ႇသႂ်ႇၼႃးၼႆႉ မိူဝ်ႈၵူႈပီ ၼိုင်ႈထူင် 30000 ပျႃး၊ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၼိုင်ႈထူင်ၸမ် 100,000 ပျႃး၊ ၸိူဝ်ႉၽၼ်းၸိူဝ်းၼႆႉၵေႃႈ ပုင်ႈၶိုၼ်ႈသွင်ပုၼ်ႈ။ ၼမ်ႉမၼ်းၸၢၵ်ႈၶိုၼ်ႈထိုင် 1 လိတ်ႉ 3000 ပျႃး ၼႃးလႄႈသူၼ် လႆႈပွႆႇႁၢမ်းဝႆႉတင်းၼမ်၊ မႆႈၸႂ်တႃႇယူႇသဝ်းၵိၼ်သၢင်ႈ မိူဝ်းၼႃႈတႄႉတႄႉ ဝႃႈၼႆ။ ၵူၼ်းဝဵင်းၽႃၵၢၼ်ႉ ႁိမ်းၸမ်သၢဝ်း ၺႃးသိုၵ်းမၢၼ်ႈတီႉၺွပ်း မိူဝ်ႈဝၼ်းသဝ်ထီႉ 11 ပူၼ်ႉမႃး ပႃးတင်းလုၵ်ႈဢွၼ်ႇသီႇၵေႃႉ။ ဝၼ်းထီႉ 11 လိူၼ်ၸုၼ်ႇ သိုၵ်းမၢၼ်ႈလႄႈ ပလိၵ်ႈဢဵၼ်ႁႅင်းမွၵ်ႈ 100 ၶဝ်ႈတီႉၵူၼ်းၼုမ်ႇၼၢင်းယိင်း ဢိၵ်ႇပႃးၵူၼ်းထဝ်ႈလႄႈလုၵ်ႈဢွၼ်ႇ တီႈဝၢၼ်ႈမၢၵ်ႇလၢင်းၵႂႃႇ 19 ၵေႃႉ၊ ပႃးလုၵ်ႈဢွၼ်ႇ 4 ၶူပ်ႇသွင်ၵေႃႉလႄႈ 9 ၶူပ်ႇသွင်ၵေႃႉ။ ယွၼ်ႉသင်လႄႈ သိုၵ်းမၢၼ်ႈၶဝ်ႈတီႉၺွပ်းၵူၼ်းဝၢၼ်ႈၼႆ ၾၢႆႇသိုၵ်းမၢၼ်ႈၵေႃႈ ဢမ်ႇပိုၼ်ၽၢဝ်ႇၸႅင်ႈလႅင်း၊ ၵူၼ်းဝၢၼ်ႈၼင်ႇၵၼ်ၵေႃႈ ဢမ်ႇႁူႉလွင်ႈတၢင်းလီလီ။ ၵူၼ်းၽႃၵၢၼ်ႉၵေႃႉၼိုင်ႈလၢတ်ႈ။ သိုၵ်းမၢၼ်ႈၼႆႉ ပူၼ်ႉမႃးမိူဝ်ႈဝၼ်းထီႉ 31 လိူၼ်မေႇၼၼ်ႉၵေႃႈ ၵႂႃႇတီႉၺွပ်းၵူၼ်းဝၢၼ်ႈသီႇၵေႃႉ ပႃးတင်းၵူၼ်းလူင်ဝၢၼ်ႈၵေႃႉၼိုင်ႈသေ မၼ်ႈမိုဝ်းပေႉပိၵ်ႇ ဢဝ်ၵႂႃႇယိုဝ်းတၢႆပႅတ်ႈ တီႈဝၢၼ်ႈသိူၵ်ႈမူႇ။ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းမိူင်းၽႃၵၢၼ်ႉ ဢၼ်ထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇ မီး 60 ၵေႃႉယဝ်ႉ။ ၶေႃႇမတီႇၸုမ်းၼႄၵၢင်ၸႂ် တီႈဝဵင်းၽႃၵၢၼ်ႉ လၢတ်ႈၼင်ႇၼႆ။ ပၢင်တေႃႇလွင်း တီႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း ပိုတ်ႇၽဵင်းၵႂၢမ်းသဵင်လင် ႁဵတ်းႁႂ်ႈၵူၼ်းမိူင်းၵူၼ်းထဝ်ႈ ဢမ်ႇၸၢင်ႈယူႇသဝ်းၼွၼ်းလပ်းလႆႈ။ ဝၼ်းထီႉ 12 မိူဝ်ႈဝႃး မီးပၢင်မူၼ်ႈသိူဝ်း ႁွင်ႉၽဵင်းၵႂၢမ်း တီႈပၢင်တေႃႇလွင်း ႁွင်ႉၽဵင်းသဵင်လင် တေႃႇထိုင်ၶၢဝ်းယၢမ်းၵၢင်ၼႂ် မွၵ်ႈ 2 မူင်းပၢႆၵေႃႈ ဢမ်ႇယဵၼ်။ ဢမ်ႇမီးလွင်ႈၵဵင်ႇၸႂ်ၵူၼ်းထဝ်ႈ ၵူၼ်းမိူင်းပိုၼ်ႉတီႈ ဢမ်ႇၸၢင်ႈၵႂႃႇတိူင်ႇလၢတ်ႈတီႈလႂ်လႄႈ ဢမ်ႇမီးၽႂ်ဢဝ်လိူင်ႈဢဝ်တၢင်းပၼ် ၵူၼ်းၼမ်ႉၸၢင်လၢတ်ႈ။ ပၢင်တေႃႇလွင်းၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇပိုၼ်ႉတီႈ ဢဝ်ႁူမ်ႇလူမ်ႈပၼ်သေ ၶၢႆႉတီႈၼိုင်ႈယဝ်ႉတီႈၼိုင်ႈ ပၼ်ႇၵၼ်ၸတ်းႁဵတ်းမႃး ၶၢဝ်းတၢင်း 1 လိူၼ်ပၢႆ။ ၸဝ်ႈငိုၼ်းသႃး ၸၼ်ၵၼ်ႇထရၢႆႉ ပွႆးလွင်း ၸၢင်ႈၽူႈႁွင်ႉၽဵင်းၵႂၢမ်း ၸိုဝ်ႈသဵင်ယႂ်ႇၼႂ်းတႆး မႃးႁွင်ႉၵႂၢမ်း ႁဵတ်းႁႂ်ႈလဵၵ်ႉယႂ်ႇၼုမ်ႇထဝ်ႈ ၸိူဝ်းႁၢမ်းပွႆးမႃး ၶၢဝ်းတၢင်း 2 ပီ ဢွၼ်ၵၼ်ၵႂႃႇၶဝ်ႈပွႆး သမ်ႉပေႃးၵိုၼ်းၶွၼ်ႈ။ ၸူဝ်ႈပၢင်တေႃႇလွင်းထပ်းၵၼ်မႃးၼႆႉ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃးတႄႉတႄႉ ၵူၼ်းၼမ်ႉၸၢင်ႇလၢတ်ႈၼင်ႇၼႆ။ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ၺႃးၸဝ်ႈၼႃႈတီႈထႆး လမ်းယိုဝ်းတီႉၺွပ်း ၼႂ်းဢိူင်ႇၽဝေႃး ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇမိူင်းထႆး မိူဝ်ႈၶမ်ႈဝၼ်းထီႉ 10 လိူၼ်ၸုၼ်။ ၽွင်းမိူဝ်ႈၸဝ်ႈၼႃႈတီႈ ပႂ်ႉၵူတ်ႇထတ်းၸွမ်းတၢင်း တီႈလၢၼ်ႇႁူဝ်ယဢူးၼၼ်ႉ မီးၵႃးလမ်းၼိုင်ႈ ႁေႃႈၶဝ်ႈမႃး။ မိူဝ်ႈပလိၵ်ႈသင်ႇႁႂ်ႈၵိုတ်း ၵႃးလမ်းၼၼ်ႉ ဢမ်ႇၵိုတ်းသေ ႁေႃႈလႅၼ်ႈပၢႆႈ။ ၸဝ်ႈၼႃႈတီႈ လႅၼ်ႈလမ်းၸွမ်းသေ ဢဝ်ၵွင်ႈယိုဝ်း ၺႃးၵူၼ်းသီႇၵေႃႉ တႃႇၵေႃႉၼိုင်ႈ မၢၵ်ႇၵွင်ႈလၼ်ႇၶဝ်ႈၵႂႃႇတီႈပဵမ်ႈ ထႅင်ႈသၢမ်ၵေႃႉ ၺႃးၸွမ်းတိၼ်လႄႈ ၵုမ်ၵူၼ်ႈ။ ၼႂ်းၵႃးၼၼ်ႉ မီးၵူၼ်းလွမ်ၶဝ်ႈမိူင်း ႁူၵ်းၵေႃႉ ပဵၼ်ၽူႈၸၢႆးတင်းသဵင်ႈ။ ၼႂ်းၼၼ်ႉ ဢၼ်မၢတ်ႇၸဵပ်းမီးသီႇၵေႃႉ ထႅင်ႈသွင်ၵေႃႉၼၼ်ႉ ၺႃးတီႉၺွပ်းသူင်ႇတီႈႁူင်းပလိၵ်ႈ။ ၵူၼ်းႁေႃႈၵႃးလႄႈ ၵူၼ်းလွမ်ၶဝ်ႈမိူင်း ထႅင်ႈသၢမ်ၵေႃႉတႄႉ လႅၼ်ႈပၢႆႈလွတ်ႈၵႂႃႇၼႂ်းထိူၼ်ႇၼႆယဝ်ႉ။ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းယူႇၶရဵၼ်း ၸမ်မူတ်းယဝ်ႉလႄႈ တေၸၢင်ႈသုမ်းသိုၵ်း သင်မိူင်းဝၼ်းတူၵ်း ဢမ်ႇၸွႆႈထႅမ်ၶိူင်ႈၵွင်ႈၵၢင်ႇ ၼင်ႇၶိုတ်းတၼ်းလႄႈ ၵုမ်ႇထူၼ်ႈ။ တီႈၼႂ်းပၢင်တိုၵ်းၼၼ်ႉ ယူႇၶရဵၼ်းၸႂ်ႉမၢၵ်ႇၵွင်ႈ 1 ဝၼ်းလႂ် 5,000 6,000 ႁူၺ်ႇ။ ယၢမ်းလဵဝ် မၢၵ်ႇၵွင်ႈၸမ်မူတ်းယဝ်ႉ၊ မၢၵ်ႇၵွင်ႈဢၼ်မိူင်းဝၼ်းတူၵ်းသူင်ႇပၼ်ၼၼ်ႉၵေႃႈ ၸမ်မူတ်းယဝ်ႉ။ သင်မိူင်းဝၼ်းတူၵ်းဢမ်ႇသူင်ႇပၼ် ၼင်ႇၶိုတ်းတၼ်းလႄႈ ၵုမ်ႇထူၼ်ႈၼႆၸိုင် ယူႇၶရဵၼ်းၸၢင်ႈသုမ်းမိူင်းပၼ်ရတ်ႉသျႃးၼႆ ၸွမ်ၸိုင်ႈယူႇၶရဵၼ်းလၢတ်ႈ မိူဝ်ႈဝၼ်းထီႉ 10 လိူၼ်ၸုၼ်ၼႆႉ။ ပၢင်တိုၵ်းဢၼ်ပဵၼ်ယူႇယၢမ်းလဵဝ်ၼႆႉ မၼ်းပဵၼ်ပၢင်တိုၵ်းၶိူင်ႈၵွင်ႈလူင်။ ပေႃးယူႇၶရဵၼ်းမီးၵွင်ႈၼိုင်ႈလဝ်း ရတ်ႉသျႃးမီး 10 လဝ်း 15 လဝ်း။ ၶိူင်ႈၵွင်ႈၵၢင်ႇဢၼ်မိူင်းဝၼ်းတူၵ်းသူင်ႇပၼ်ၼၼ်ႉၵေႃႈ ပေႃးတႅင်ႇၼိူင်းၵၼ်တင်း ၶိူင်ႈၵွင်ႈၵၢင်ႇရတ်ႉသျႃးၼႆၸိုင် မီး 10 ပုၼ်ႈ 1 ပုၼ်ႈၵူၺ်းဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပွႆႇသဵင်ဝႆႉပၼ်ယူႇၶႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇၶၢဝ်ႇလွင်ႈ ၸဝ်ႈၼႃးမိူင်းတႆးၵိၼ်းၸႂ် ထၢမ်ပၼ်ႁဵတ်းၼႃးလၢႆလၢႆ ယင်းဢမ်ႇမီးၵူၼ်းႁပ်ႉႁဵတ်းၼႆၼၼ်ႉၶႃႈဢေႃႈ။ မိူင်းတႆးၼႆႉ ပဵၼ်မိူင်းဢၼ်ႁဵတ်းၵၢၼ်ၽုၵ်ႇသွမ်ႈႁႂ်ႈၼႃးသေ ႁႃၵိၼ်လဵင်ႉတွင်ႉပဵၼ်ပိူင်လူင်။ ၽွင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ၵႃႉၶၢႆဢမ်ႇပဵၼ်ၵၢၼ်၊ ၶူဝ်းၵုၼ်ႇလႄႈ ၶိူင်ႈၽုၵ်ႇသွမ်ႈ ၵႃႈၶၼ်ပုင်ႈၶိုၼ်ႈသုင်။ ၸဝ်ႈၼႃးၸဝ်ႈသူၼ် ယၢပ်ႇၽိုတ်ႇတႃႇၽုၵ်ႇသွမ်ႈ ၵၢၼ်ႁႃၵိၼ်လဵင်ႉတွင်ႉႁၢဝ်ႈႁႅင်း။ ဝဵင်းမိူင်းပၼ်ႇ ဢၼ်ႁဵတ်းၵၢၼ်ၽုၵ်ႇသွမ်ႈပိူင်လူင်ၼၼ်ႉ ယၢမ်းလဵဝ် ထိုင်တီႈလႆႈၵိုတ်းၵၢၼ်ၽုၵ်ႇသွမ်ႈဝႆႉ။ တွၼ်ႈတႃႇၵူၼ်းမိူင်းပိုၼ်ႉတီႈၵူၺ်းဢမ်ႇၵႃး တွၼ်ႈတႃႇဝၢၼ်ႈပီႈမိူင်းၼွင်ႉ ဢၼ်လႆႈပိုင်ႈဢိင်ၵၢၼ်ၽုၵ်ႇသွမ်ႈၵူၼ်းမိူင်းပၼ်ႇသေ ႁႃၵိၼ်လဵင်ႉတွင်ႉၼၼ်ႉၵေႃႈ ပဵၼ်ဢၼ်ယၢပ်ႇၵိၼ်းၶၢၼ်ၸႂ်ဝႆႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄၵႂႃႇၶႃႈဢေႃႈ။ ၸဝ်ႈၼႃးၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း ဢွၼ်ၵၼ်ၶၢင်း ယွၼ်ႉၵႃႈၼမ်ႉမၼ်းၸၢၵ်ႈ ၵႃႈၾုၼ်ႇ မီႇဢေႃးၸႃႇ ၵႃႈႁႅင်းၵူၼ်း လႆႈၸႂ်ႉၸၢႆႇၼမ်။ ပေႃးတႅပ်းၵၼ်တင်းပီၵၢႆပီဢွၼ်ၼႆၸိုင် ပီၼႆႉပုင်ႈၶိုၼ်ႈပဵၼ်သွင်သၢမ်ပုၼ်ႈၼႆ ႁဵတ်းႁႂ်ႈၸဝ်ႈၼႃးထူပ်းတၢင်းယၢပ်ႇၽိုတ်ႇႁႅင်း။ ပႆႇဝႃႈၶၢတ်ႈပၼ်ၵၼ်ႁဵတ်းၼႃး ပဵၼ်ပီႈၼွင်ႉၵူၼ်းမိုတ်ႈၵိုဝ်းၸမ်ၸႂ်ၵၼ် ပၼ်ၵၼ်ႁဵတ်းၼႃးလၢႆလၢႆ ယင်းထဵင်ၶိုၼ်းလူးၵွၼ်ႇ။ ၸဝ်ႈၼႃးၵူၼ်းမိူင်းပၼ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ၵူၼ်းဝၢၼ်ႈၵူၼ်းမိူင်းၼႆႉ ၵၼ်ၶၢင်ႈႁႂ်ႈပုၵ်ႉၶႃႉ ႁႂ်ႈပုၵ်ႉမႃး လၢတ်ႈဢဝ်ၵေႃႈ ၸမ်ပဵၼ်ၼမ်လူဝ်ႇလႆႈႁဵတ်းၼၼ်ႉၼႃႇ။ ၼႆႉ ၼႆႉၼႃႇ မၼ်းၵႃႈၼေႃႈ သွင်ၼႆႉၵႃႈသွမ်ႈၼႃႇ တၢမ်လႆႈမီးဥၸ်ႉၸႃႇ ၼႆႉဝႃႈ ၶၼ်လူဝ်ႇပၼ်ၼႃႇၼေႃႈ ပေႃးပၼ်ယဝ်ႉၵေႃႈ ၶၼ်လူဝ်ႇဢဝ်လူဝ်ႇပေႃႉ ယဝ်ႉၵေႃႈ လႆႈၸႂ်ႉၵူၼ်း လႆႈၸႂ်ႉၼမ်ႉမၼ်းမူၼ်ႈ လႆႈၸႂ်ႉသၢင်ႈမူၼ်ႈၼႃႇ။ ၸၢင်ႈၵၼ်ၼႆႉ မၼ်းတေမီးယူႇမွၵ်ႈ ၶဝ်ၵႂႃႇလႆႈမိုၼ်ႇ ဝၼ်းၼိုင်ႈမိုၼ်ႇပၢႆၼေႃႈ။ ၵႃႈၽုၼ်ႇၼႆႉ မီးဥၸ်ႉၸႃႇၼႆႉ မၼ်းတေၸူႉသႅၼ်ပၢႆ ဝၼ်းၼိုင်ႈၶူင်ဝႆႉ ပေႃးလႆႈၵႃႈဝႃႈ 38,000 ၼႆႉ မၼ်းၵႃႈၼႆယဝ်ႉၼႆ ၼႆႉၵေႃႈ မၼ်းသႅၼ်ပၢႆ မၼ်းၵေႃႈ ဢမ်ႇလူဝ်ႇၸႂ်ႉတီႈ မၼ်းၵေႃႈ ဢမ်ႇလူဝ်ႇၵဵင်ႈဝႆႉၼၼ်ႉၼႃႇ။ ၼႂ်းၶၢဝ်းတၢင်း 2 ပီပူၼ်ႉမႃးၼႆႉ ၶၼ်ၶဝ်ႈတူၵ်းႁႅင်း ၼႂ်းၸႄႈဝဵင်းမိူင်းပၼ်ႇၼႆႉၵေႃႈ ၵွၼ်ႇသိုၵ်းမၢၼ်ႈပႆႇယိုတ်းမိူင်း ၶၼ်ၶဝ်ႈၼိုင်ႈလင်လႂ် မီးထိုင် 70,000 ပျႃး ယၢမ်းလဵဝ် လူတ်းလူင်းထိုင် 3-4 မိုၼ်ႇပျႃးၵူၺ်းယဝ်ႉ။ ၸဝ်ႈၼႃးမိူင်းပၼ်ႇၵေႃႉၼိုင်ႈ သိုပ်ႇလၢတ်ႈၼင်ႇၼႆ။ ဢမ်ႇပၼ်လၢႆၵၼ်ႁဵတ်းတီႈလႂ်ဢႃႈ ၵၼ်ၼၼ်ႉၵေႃႈ တႄႉႁႂ်ႈလႆႈၵေႃႈ ၵေႃႈလူဝ်ႇႁဵတ်း ၵေႃႈမီးလႆႈႁဵတ်း ႁဵတ်းၼႃႈလႆႈ မၼ်းၸိုဝ်ႈသုမ်းဝႃႈ ႁူႉဝႃႈလႄႈၼေႃႈ။ ၵူၼ်းႁဵတ်းၵေႃႈ ဢမ်ႇႁဵတ်းဢႃႈ ဢမ်ႇပၼ်လၢႆႁဵတ်းလၢႆ ပၼ်ႁဵတ်းလၢႆၵေႃႈ ဢမ်ႇမီး ပီၼႆႉ ပီ 2022 ၼႆႉ ၼွင်ႉၶၢမ်ႇၽိုၼ်ႉၼႆႉ ပီႈၼွင်ႉမိူင်းပၼ်ႇၼႆႉ ပဵၼ်ၵေႃႉမီးၶွင်ၶဝ်ၼႆႉ မိူဝ်ႈလဵဝ်ၼႆႉ ၼိုင်ႈၸွႆႉၼႆႉ ၶၼ်ၵွၼ်ႇၼိုင်ႈၸွႆႉ ႁပ်ႉၶႃႈၼေႃႈ။ မိူဝ်ႈၼၼ်ႉၼႆႉ မၼ်းမီးယူႇသၢမ်ၸွႆႉ ၶဝ်ဝႃႈပၢၵ်ႇၼႆႉ ၶဝ်မီးပၢၵ်ႇၼႆႉ 200,000 300,000 ၼၼ်ႉၼႃႇၼေႃႈ။ ပီၼႆႉလႆႈထိုင် 500,000 ယူႇ ၵႃႈယူႇဝႆႉ ၸိူဝ်းၼၼ်ႉ 400,000 ၼၼ်ႉၼႃႇၼေႃႈ။ ယွၼ်ႉယူႇတူႉၽွင်ႈပႅၼ်ႇၼႆၵေႃႈ ၼမ်ႉလူင်းၵႂႃႇ တိုၼ်းၼၼ်ႉၼႆႉ ဢမ်ႇလႆႈ ႁၢမ်းလူႇထၢၼ်ႇသူး ၼမ်ႉလူင်း ဢမ်ႇၶိုၼ်ႈၼႆ ၼႆႉ မီးတင်းၼမ်။ ပီႈၼွင်ႉမိူင်းပၼ်ႇၼႆႉ မိူဝ်ႈၵွၼ်ႇ ၽွင်းၶၼ်ၽၵ်းမီႇႁေႃလႆႈသုင် ၵႃႉၶၢႆလီၼၼ်ႉ ၵူၼ်းမိူင်းမၵ်ႉမီးလီပဵၼ် ယွၼ်ႉၽၵ်းမီႇႁေႃတင်းဝဵင်း။ ၵူၺ်းၵႃႈ တင်ႈဢဝ်ပီ 2018 မႃး ၶၼ်ၽၵ်းမီႇႁေႃလူတ်းလူင်း လေႃးၵၢတ်ႈၽၵ်းမီႇႁေႃၵႅပ်ႈမႃး ႁဵတ်းႁႂ်ႈၸဝ်ႈသူၼ်ယၢပ်ႇၸႂ်ၸွမ်းတင်းၼမ်။ ပီၼႆႉ ၶၼ်ၽၵ်းမီႇႁေႃၶိုၼ်းလီမႃး လိူဝ်ပီၵၢႆဢိတ်းၼိုင်ႈဝႃႈၼႆသေတႃႉၵေႃႈ ၾိင်ႈၾႃႉသမ်ႉဢမ်ႇလီ ၾူၼ်မႃးဢမ်ႇပဵင်းပေႃးလႄႈ ၸဝ်ႈသူၼ်ၽၵ်းမီႇဝဵင်းမိူင်းပၼ်ႇ ယၢပ်ႇၽိုတ်ႇလၢႆလၢႆတၢင်း။ သိုၵ်းယိုတ်းမိူင်းၼႆႉ တုမ်ႉတိူဝ်ႉၵၢၼ်ၽုၵ်ႇသွမ်ႈၵူၺ်းဢမ်ႇၵႃး ပူၼ်ႉမႃးမိူဝ်ႈဝၼ်းထီႉ 10 လိူၼ်ၸုၼ်ၵေႃႈ ၸိူဝ်းပိုတ်ႇႁၢၼ်ႉပမ်ႉၶၢႆၼမ်ႉမၼ်းၸၢၵ်ႈ ၼႂ်းၸႄႈဝဵင်းမိူင်းပၼ်ႇ ၸိူဝ်းဢၼ်ဢမ်ႇမီးဝႂ်လႅင်သဵၼ်ႈ ၶၢႆပဵၼ်တၢင်းၵၢၼ်ၵေႃႈ ထုၵ်ႇၽူႈၵွၼ်းၸႄႈဝဵင်း သင်ႇပိတ်းဢိုတ်းႁၢၼ်ႉ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၸွမ်းထႅင်ႈ။ ပီႈၼွင်ႉႁဝ်းၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇ ၽူႈတွႆႇႁွၵ်ႈဝႆႉယူႇၶႃႈ။ ပီႈၼွင်ႉႁဝ်းၶဝ် ၶဝ်ႈထွမ်ႇ ၶဝ်ႈဢၢၼ်ႇ ၶဝ်ႈပၼ်ႁႅင်းလႆႈတီႈ Facebook Page သျၢၼ်းၼိဝ်းၼၼ်ႉ ႁဝ်းၶႃႈမီးၶၢဝ်ႇၶိုတ်းတၼ်း ႁၢႆးငၢၼ်းဝႆႉပၼ်ယူႇၵူႈယၢမ်းၶႃႈဢေႃႈ။ တႃႇႁႂ်ႈလႆႈပဵၼ်လွင်ႈၵမ်ႉၸွႆႈ ႁႂ်ႈလုမ်ႈၾႃႉပေႃးလႆႈႁူႉၸွမ်း ပိူင်ပဵၼ်ၼႂ်းၸိုင်ႈတႆးႁဝ်းၶႃႈၼၼ်ႉ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ၶႅၼ်းတေႃႈပီႈၼွင်ႉႁဝ်းၶႃႈ သိုပ်ႇသျႄးသေ ပၼ်ႁႅင်းႁဝ်းၶႃႈၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇၶၢဝ်ႇလွင်ႈ ပၢင်ၵုမ်လူင်ငဝ်းငုၼ်း ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးပတ်းပိုၼ်ႉ တေၸတ်းႁဵတ်းၼႂ်းပီၼႃႈၼၼ်ႉၼႆၶႃႈဢေႃႈ။ ပၢင်ၵုမ်လူင်ငဝ်းငုၼ်း ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးပတ်းပိုၼ်ႉ ၸိုင်ႈမိူင်းၼႆႉ ၵူႈပွၵ်ႈၸတ်းႁဵတ်းမႃးၵူႈပီ။ ၼႂ်းၶၢဝ်းတၢင်း 3 ပီပူၼ်ႉမႃး ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းႁၢဝ်ႈႁႅင်း ယွၼ်ႉသိုၵ်းမၢၼ်ႈယိုတ်းမိူင်းလႄႈ ၼႂ်းပိုၼ်ႉတီႈဢမ်ႇမီးလွင်ႈၼိမ်သဝ်း ဢမ်ႇပဵၼ်ၸတ်းပၢင်ၵုမ်လူင်မႃး။ ၵဵဝ်ႇၵပ်းပၢင်ၵုမ်လူင်ငဝ်းငုၼ်း ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တေၸတ်းႁဵတ်းမိူဝ်ႈလႂ် မီးဝႆႉၽႅၼ်ၵၢၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ သၢႆမွၵ်ႇႁွမ် တေႁၢႆးငၢၼ်းၼႄၵႂႃႇယူႇၶႃႈဢေႃႈ။ ၼႂ်းဝၼ်းထီႉ 11 လိူၼ်ၸုၼ်ႇ ပီ 2022 ၼႆႉ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၸေႇၼႃး ၸႄႈမိူင်းၶၢင် ၸတ်းႁဵတ်းပၢင်ၵုမ်လူင် တီႈႁူင်းထမ်းၸၢဝ်းၶိူဝ်းတႆး ယိူင်းဢၢၼ်းတႃႇၸတ်းႁဵတ်းပၢင်ၵုမ်လူင် ငဝ်းငုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး မိူင်းႁူမ်ႈတုမ်ပတ်းပိုၼ်ႉၼႆ လုင်းၸၢႆးတိၼ်ႇ ႁူဝ်ပဝ်ႈငဝ်းငုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ႁဝ်းၵတ်းတေမႃးၼႆႉၼႆ ႁဝ်းၶႃႈတေၵတ်းႁဵတ်းပၢင်ၵုမ်ၼႆ ႁဝ်းၶႃႈ ဢုပ်ႇဢူဝ်းၵၼ်လူင်ၼႃႈမၼ်း ၸိူင်ႉၼင်ႇၼႆ။ တႃႇႁၢင်ႈႁႅၼ်းပၢင်ၵုမ်ၼႆႉၼႆ ၵဵဝ်ႇလူၺ်ႈလွင်ႈႁႃငိုၼ်း ၽၢၼ်ႇတၢင်းငိုၼ်းတွင်း တႃႇတေႁဵတ်းပၢင်ၵုမ်ငဝ်းငုၼ်းၼႆႉၼႃႇၼေႃႈ။ ၵေႃႈၽႄတီႈဝႆႉ ၵေႃႈၽႄသိုဝ်ႉလႄႈသိုဝ်ႉလႄႈ ပီႈၼွင်ႉတီႈၵႆမႃးၸိူဝ်းၼႆႉ ႁဝ်းတေလႆႈ တမ်းဝၢင်းတီႈယူႇတီႈၼွၼ်းတီႈၵိၼ်ၸိူင်ႉႁိုဝ် တေတဵမ်သိုဝ်ႉၼႆႉ လႆႈဢုပ်ႇၵၼ်ၵႂႃႇ။ ဢၼ်လႆႈဢုပ်ႇဢူဝ်းၵၼ်ဝႆႉလူင်ၼႃႈတႄႉ ပၢင်ၵုမ်လူင်ပတ်းပိုၼ်ႉ တူဝ်ႈမိူင်းပွၵ်ႈၵမ်း 15 ၼႆႉ တေဢၢၼ်းၸတ်းႁဵတ်းၼႂ်းလိူၼ်ၾႅပ်ႇဝႃႇရီႇ ပီ 2023။ ယွၼ်ႉဝႃႈ လွင်ႈၵႂႃႇလွင်ႈမႃးလႄႈ ၾိင်ႈၾႃႉၶၢဝ်းၵတ်းၼႆႉ တေငၢႆႈလူမ်ၸႂ် တႃႇမႃးႁူပ်ႉၵၼ်ၼႆၶႃႈ။ ႁူဝ်ပဝ်ႈငဝ်းငုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၶိုၼ်းသိုပ်ႇလၢတ်ႈၼႄၼင်ႇၼႆ။ ၶၢဝ်းၶၢဝ်းမၼ်းၵေႃႈ ႁဝ်းၶႃႈလိူၵ်ႈဝႆႉတႄႉ ဝၼ်းၼၼ်ႉတႄႉ ပႆႇလႆႈလိူၵ်ႈၼႃႇ လိူၵ်ႈတႄႉ လိူၵ်ႈၼႂ်းလိူၼ်ၾႅပ်ႇဝႃႇရီႇၼႆႉၼႃႇ ၾႅပ်ႇဝႃႇရီႇ 2023 ၼႆႉၼႃႇ မွၵ်ႈၶၼၢတ်ႈ မၼ်းတေႁၢမ်ႈၵတ်းတီႈ တၢင်းထုင်ႉႁူဝ်ၵဵဝ်ႇၼႆႉ မၼ်းႁၢမ်ႈမႆႈဢိတ်းၼႃႇ ႁၢမ်ႈႁွၼ်ႉဢိတ်းၼႆလႄႈ ပီႈၼွင်ႉဢၼ်တၢင်းမိူင်းတႆးႁဝ်းမႃးၸိူဝ်းၼႆႉၵေႃႈ ႁႂ်ႈပေႃးလႆႈယူႇသၢပ်ႇလူမ်ၸႂ်ၼႆႉ ယဝ်ႉၵေႃႈ ၶၢဝ်းၼၼ်ႉၵေႃႈ ၸဝ်ႈသူၼ်ၸဝ်ႈၼႃးၶဝ်ၵေႃႈ သိမ်းၶဝ်ႈသိမ်းငႃးယဝ်ႉၼႃႇၼႆႉ။ ၵူႈပီ ပၢင်ၵုမ်လူင်ငဝ်းငုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးပတ်းပိုၼ်ႉ မိူင်းႁူမ်ႈတုမ်ၼႆႉ ၸတ်းႁဵတ်း 1 ပီလႆႈၼိုင်ႈပွၵ်ႈ။ ယွၼ်ႉငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ-19 ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းသေ လႆႈၵိုတ်းယင်ႉမႃး ၶၢဝ်းတၢင်း 3 ပီပၢႆ။ ပၢင်ၵုမ်ဢၼ်တေၸတ်းႁဵတ်းၼႆႉ ပဵၼ်တိုဝ်ႉတၢင်းလီ တႃႇၵေႃလိၵ်ႈလၢႆးၵူႈၸႄႈဝဵင်း မႃးႁူပ်ႉထူပ်းလႅၵ်ႈလၢႆႈ ၵဵဝ်ႇလူၺ်ႈလွင်ႈၵၢၼ်ပူၵ်းပွင်ၾိင်ႈငႄႈလိၵ်ႈလၢႆးတႆးၵႂႃႇ။ မိူဝ်ႈပီ 2020 ပၢင်ၵုမ်ပွၵ်ႈၵမ်း 14 ၼၼ်ႉ ဢၢင်ႈၸတ်းႁဵတ်းတီႈဝဵင်းၸႄႈၼႃး ၸႄႈမိူင်းၶၢင် ယွၼ်ႉငဝ်းလၢႆးၶူဝ်ႇဝိတ်ႉလႄႈ ဢမ်ႇပဵၼ်ၸတ်းႁဵတ်းဝႃႈၼႆ။ ငဝ်းငုၼ်းၵေႃလိၵ်ႈလၢႆးၼႆႉ မီးၵေႃလိၵ်ႈလၢႆးၼႂ်းမိူင်းႁူမ်ႈတုမ်ၵူႈဝဵင်း ၶဝ်ႈႁူမ်ႈဝႆႉ 90 ပၢႆ။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼႆႉၶႃႈဢေႃႈ။ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ၺႃးၸဝ်ႈၼႃႈတီႈထႆး လမ်းယိုဝ်းတီႉၺွပ်း မၢတ်ႇၸဵပ်းသီႇၵေႃႉ တီႉလႆႈသွင်ၵေႃႉ။ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းယူႇၶရဵၼ်း ၸမ်မူတ်းယဝ်ႉလႄႈ ၸၢင်ႈသုမ်းသိုၵ်း။ ပၢင်တေႃႇလွင်းဝဵင်းၼမ်ႉၸၢင် သဵင်လင် ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ဢမ်ႇၸၢင်ႈၼွၼ်း။ ပၢင်ၵုမ်လူင်ငဝ်းငုၼ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးပတ်းပိုၼ်ႉ တေၸတ်းႁဵတ်းပီၼႃႈ။ ၶပ်ႉမၢႆသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈၼႃႈဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ယွၼ်းႁႂ်ႈလႆႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။